မႂ်ႇသုင်တင်းသဵင်ႈၶႃႈ။ ၵမ်းၼႆႉၵေႃႈ မႃးထူပ်းတင်းၶႃႈ ဢွၼ်ႇၶိူဝ်းတႆး မိူၼ်ၵဝ်ႇၶႃႈၼေႃႈ။ ဝၼ်းမိူဝ်ႈၼႆႉ တေမႃးၼႄပၼ်လွၵ်းလၢႆး ဢၼ်ႁဝ်းၸၼ်ဢဝ်ဢႅပ်ႉၵူႈမဵဝ်းမဵဝ်း တီႈၼႂ်း ပလေးသတူဝ်း ၶႃႈၼႃႇ ႁႂ်ႈမၼ်းဝႆးလိူဝ်သေၵဝ်ႇၼႆၶႃႈၼေႃႈ။ ၼႆႉၶႃႈ ဢႅပ်ႉၸိူဝ်းၼႆႉ ၸိူဝ်းၼႆႉၼႆ ပေႃးႁဝ်းၸၼ်ဢဝ်ၼႆ မၢင်ပွၵ်ႈဝႃႈ ယၢင်ႇၼႅတ်ႉႁဝ်းၵေႃႈႁႅင်းယူႇၼႆ ပေႃးႁဝ်းမႃးၸၼ်ၼႆ မၼ်းသမ်ႉႁဵတ်းႁႂ်ႈမၼ်းထိူင်းၼၼ်ႉၶႃႈၼေႃႈ။ မၼ်းတေပၼ်ႇဢိဝ်ႉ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 ယူႇၸိူင်ႉၼၼ်တိၵ်းတိၵ်းၼႆ။ မီးတူဝ်ၸွႆႈမၼ်းၶႃႈ။ ပေႃးႁဝ်းတေလႆႈၵႂႃႇတင်ႈၶႃႈ တီႈၼႂ်းၵၢၼ်တင်ႈၶႃႈမၼ်းၶႃႈၼႃႇ။ ၼႆႉၶႃႈ မႃးတီႈၼႆႈ မႃးတီႈဢၼ်ႁၢင်ႈမၢၵ်ႇလေႃးၼႆႉၶႃႈၼႃႇ။ ၼႆႉ ၼဵၵ်းၶဝ်ႈၵႂႃႇ ယဝ်ႉၵေႃႈ မႃးထႅဝ်တၢင်းၼိူဝ်သုတ်းၼႆႉၶႃႈ ၵၢၼ်ၸိူမ်ႈတေႃႇၼႃႇ။ ယဝ်ႉၵေႃႈ ၸၼ်ၶိုၼ်ႈမႃး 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 ဢၼ်ၼႆႉၶႃႈ ၼႆႉၶႃႈ ၵၢၼ်တင်ႈၶႃႈ ၵၢၼ်ၸိူမ်ႈတေႃႇၽိူမ်ႉတိူမ်ၼႆႉၼေႃႈ။ ၼႆႉၶႃႈၼႃႇ ၼဵၵ်းၶဝ်ႈၵႂႃႇ တေမီးတူဝ်လိၵ်ႈမႃးၵႃႈၼႆႉၶႃႈ။ ပေႃးၼဵၵ်းၶဝ်ႈၵႂႃႇယဝ်ႉၼႆ ႁဝ်းဢၢၼ်ႇတၢင်းၼိူဝ်မႃးၶႃႈၼႃႇ ၼိုင်ႈ သွင် သၢမ် ထႅဝ်ထီႉသီႇၶႃႈၼေႃႈ။ ထႅဝ်ၼမ်ႇပၢတ်ႉ 4 တၢဝ်းလူတ်ႇ ပုတ်ႉတိူဝ်ႇ ၼႆႉ မၼ်းတႅမ်ႈဝႆႉတၢင်းတႂ်ႈတူဝ်ၼၼ်ႉၶႃႈၼႃႇ။ မၼ်းတႅမ်ႈဝႃႈ ပိၵ်ႉဝႆႉယူႇၼႃႇ။ ၼႆႉၶႃႈ ပေႃးၼဵၵ်းၶဝ်ႈမႃး မၼ်းတေဝႃႈ เร่งความเร็วดาวน์โหลดมากกว่า 30 เมก นะ จาก Galaxy Store และ Play Store โดยใช้ Wi-Fi และข้อมูลมือถือใน LTE พร้อมกัน ၼႆၼေႃႈ။ မၼ်းဝႃႈမၼ်းတေၸွႆႈႁႂ်ႈမၼ်းဝႆးလိူဝ်သေၵဝ်ႇၼၼ်ႉၶႃႈၼႃႇ။ ၸွႆႈမၼ်း ဢၼ်ႁဝ်းလူတ်ႇၼႂ်း Play Store သင်သင်ၼၼ်ႉ ပေႃးပိုတ်ႇဢၼ်ၼႆႉဝႆႉၶႃႈၼႃႇ မၼ်းၼဵၵ်းတီႈၼႆႈၵမ်းၼိုင်ႈၼႆႉ ၼႆႉတေတူင်ႇ တီႈၼႆႈတေပဵၼ်ပိုတ်ႇမႃးယဝ်ႉၶႃႈ။ ယဝ်ႉၵေႃႈ ၼဵၵ်းပွၵ်ႈၶိုၼ်း ၼႆႉႁဝ်းပိုတ်ႇဝႆႉယဝ်ႉၶႃႈ။ ၵမ်းၼႆႉၼႆႉ မၼ်းၵေႃႈ ပေႃးႁဝ်းၵႂႃႇၸၼ်ဢီႈသင်သိင်ႇတီႈၼႂ်း Play Store ထႅင်ႈၼႆ မၼ်းတေႁဵတ်းႁႂ်ႈမၼ်းဝႆးလိူဝ်သေၵဝ်ႇၶႃႈၼႃႇ။ ဝႆးမႃးတႄႉတႄႉၶႃႈ။ ၵူၺ်းၵႃႈ ႁႅင်းၼႅတ်ႉႁဝ်းၵေႃႈ လူဝ်ႇလႆႈလီၵႂႃႇၶႃႈၼႃႇ။ ပေႃးဝႃႈႁႅင်းၼႅတ်ႉႁဝ်းဢမ်ႇႁႅင်းသေဢိတ်းၼႆတႄႉ မၼ်းၵေႃႈတေၸွႆႈလႆႈၼၼ်ႉၶႃႈၼႃႇၼေႃႈ။ ၸွႆႈလႆႈႁႂ်ႈမၼ်းၸၼ်လႆႈဝႆးလိူဝ်သေၵဝ်ႇၼၼ်ႉၶႃႈၼႃႇ။ ပဵၼ်ၸိူင်ႉၵေႃႈ ဢူၺ်းၵေႃႉၶဝ် ဢဝ်ၵႂႃႇၸၢမ်းတူၺ်းၶႃႈၼေႃႈ။ လွၵ်းလၢႆးဢၼ်ၼႆႉၼႆႉ ၵေႃႈမၼ်းတေၸွႆႈလႆႈဢိတ်းၼိုင်ႈၶႃႈၼႃႇ။ မိူဝ်ႈၼႆႉၵေႃႈ မီးၶႃႈၼႆႉၵူၺ်းၶႃႈ။ မႂ်ႇသုင်တင်းသဵင်ႈၶႃႈ။